မႂ်ႇသုင်တင်းသဵင်ႈၶႃႈၼေႃႈ။ ပီႈၼွင်ႉ ၵူႈၸၢဝ်းၶိူဝ်း ၼႂ်းပျီႇထွင်ႇၸုမျၢၼ်ႇမႃႇႁဝ်းၶႃႈ။ ပီႈၼွင်ႉတႆးႁဝ်းၶႃႈၼေႃႈ။ တႆးႁဝ်း ၸိူဝ်းဢၼ်ၵႂႃႇယူႇၼွၵ်ႈမိူင်း မိူၼ်ၼင်ႇမိူင်းထႆးဢႃႉ ၵႂႃႇလၢတ်ႈဝႃႈ ၶႂ်ႈၽၢတ်ႇဢွၵ်ႇမိူင်းႁူမ်ႈတုမ်မျၢၼ်ႇမႃႇၼႆၼၼ်ႉ ၽိတ်းယဝ်ႉ ၽိတ်းယဝ်ႉၶႃႈၼႃႇ။ ဢွၼ်တၢင်းသုတ်းၼႆႉၼေႃႈ ၶႂ်ႈၽၢၵ်ႇထိုင်ၸုမ်းသိုၵ်းႁဝ်းၼေႃႈ ၸုမ်းသိုၵ်းတႆးႁဝ်းၼေႃႈ RCSS ပေႃးသူၸဝ်ႈလႆႈထူပ်းလူင်ပွင်ၸိုင်ႈထႅင်ႈၵမ်းၼႆႉ သူၸဝ်ႈလၢတ်ႈၵႂႃႇပုတ်းပုတ်းၶၢတ်ႇၶၢတ်ႇၼႃႇ လၢတ်ႈပုတ်းၶၢတ်ႇၵႂႃႇလႄႈ ဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်မျၢၼ်ႇမႃႇၼႆ လၢတ်ႈၽၢင်လႄႈ ဢမ်ႇလူဝ်ႇထၢမ်ၵၢင်ၸႂ်ၵူၼ်းမိူင်းၶႃႈ ဝႃႈၶႂ်ႈၽၢတ်ႇဢွၵ်ႇ ဢမ်ႇၶႂ်ႈၽၢတ်ႇဢွၵ်ႇၼၼ်ႉ ဢမ်ႇလူဝ်ႇထၢမ် သူၸဝ်ႈဢမ်ႇလူဝ်ႇထၢမ်ၶႃႈ။ မိူင်းႁဝ်းလီတၢၼ်ႇၼႆႉ ႁဝ်းသမ်ႉတေမႃးၶႂ်ႈယႃႉႁႂ်ႈသင် ထၢမ်သူၸဝ်ႈလူး။ မိူၼ်ၼင်ႇၼႂ်း 10 မိူင်းၼႂ်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼေႃႈ မိူင်းပျီႇထွင်ႇၸုမျၢၼ်ႇမႃႇႁဝ်း မိူင်းႁူမ်ႈတုမ်ႁဝ်းၼေႃႈ ယႂ်ႇပဵၼ်ထီႉသွင် ထီႉၼိုင်ႈၼေႃႈ ဢိၼ်ႇတူဝ်ႇၼီးသျႃးၼေႃႈ။ မိူင်းႁိမ်းႁွမ်းၼႆႉလႄႈဝႃႈ ဢၼ်ၸပ်းၵၼ်တင်းႁဝ်းၼႆႉ မိူင်းႁိမ်းႁွမ်းၸိူဝ်းၼႆႉၼႃႇ လိူဝ်သေမိူင်းၶႄႇၼႃႇ လိူဝ်သေမိူင်းၶႄႇလႄႈမိူင်းဢိၼ်းတီးယႃး ႁဝ်းယႂ်ႇသေပိူၼ်ႈၼႃႇ ၼႂ်း 10 မိူင်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ။ ပၢင်ႇလၢႆႇႁဝ်းၵေႃႈ ၵႂၢင်ႈသေထႆးသၢမ်ပုၼ်ႈ။ ၼႂ်းၼမ်ႉပၢင်ႇလၢႆႇႁဝ်း မီးပႃ မီးတၢင်းၵိၼ် ၼႂ်းပၢင်ႇလၢႆႇ ၼမ်သေထႆး လၢႆပၢၵ်ႇပုၼ်ႈ လၢႆႁဵင်ပုၼ်ႈ။ ၼႃႈလိၼ်ႁဝ်းၵေႃႈ ၵႂၢင်ႈသေထႆး။ တီႈလိၼ်ႁဝ်း မီးၽုၼ်ႇမီးငၢႆႈ ႁဝ်းသမ်ႉတေၶႂ်ႈယႃႉႁႅင်းမိူင်းႁဝ်း။ ပေႃးႁဝ်းၽၢတ်ႇၽႄၵၼ်ဢွၵ်ႇမႃး ပဵၼ်မိူင်းယွႆႈမိူင်းယမ်း ပဵၼ်မိူင်းလဵၵ်ႉလဵၵ်ႉၵၼ်ၵူၺ်းၼႆ ႁဝ်းဢမ်ႇမီးဢေႃးၸႃႇဢႃႇၼႃႇ ဢမ်ႇမီးဢူႈၽုင်းႁႅင်းယဝ်ႉ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းလူဝ်ႇလႆႈဝူၼ်ႉမႂ်ႇၼႃႇ။ ႁဝ်းလူဝ်ႇလႆႈယူႇႁူမ်ႈၵၼ်တင်းပျီႇထွင်ႇၸုမျၢၼ်ႇမႃႇ ယူႇၸွမ်းၵၼ်တင်းပျီႇထွင်ႇၸုႁဝ်း မိူင်းႁူမ်ႈတုမ်ႁဝ်း ယူႇၵႂႃႇၸွမ်းၵၼ်ထႅင်ႈ။ တေလၢႆႈၸိုဝ်ႈပဵၼ်ၸိုဝ်ႈသင်ဢၼ်ၼၼ်ႉ ၶႂ်ႈလၢႆႈၸိုဝ်ႈႁိုဝ်လၢႆႈ ဢမ်ႇပဵၼ်သင် ၵူၺ်းၵႃႈ ႁဝ်းတေဢမ်ႇလႆႈၽၢတ်ႇၵၼ်။ ပေႃးႁဝ်းၽၢတ်ႇၵၼ်ၼႆ ပဵၼ်မိူင်းယွႆႈမိူင်းယမ်းဢၼ်ၵေႃႈယဝ်ႉ ဢမ်ႇၵိုတ်းသင်ယဝ်ႉ ပိူၼ်ႈၵေႃႈဢမ်ႇၵူဝ်ၵိၼ်ႁဝ်းယဝ်ႉ ႁိမ်းႁွမ်းၼႆႉၼႃႇ။ ပေႃးႁဝ်းၽၢတ်ႇၽႄၵၼ်ပဵၼ်မိူင်းယွႆႈမိူင်းယမ်းၼႃႇ မိူဝ်ႈလဵဝ်ၼႆႉ မိူင်းပျီႇထွင်ႇၸုမျၢၼ်ႇမႃႇႁဝ်း မိူင်းႁူမ်ႈတုမ်ႁဝ်းၼႃႇ ႁဝ်းဢမ်ႇလႆႈၵူဝ်ၽႂ်။ တႆးႁဝ်းဝၼ်းမိူဝ်ႈၼႆႉ လူဝ်ႇလႆႈဝူၼ်ႉမႂ်ႇယဝ်ႉၼႃႇ၊ လူဝ်ႇလႆႈဝူၼ်ႉမႂ်ႇယဝ်ႉ။ ပွင်ႇၸႂ်ယူႇၼႃႇ ပီႈၼွင်ႉတႆးႁဝ်း ၸိူဝ်းယူႇၼွၵ်ႈဝဵင်း ၺႃးၽေးသိုၵ်းၼေႃႈ၊ မီးလွင်ႈၸဵပ်းၸႂ်ၼိူဝ်တပ်ႉသိုၵ်း လူင်ပွင်ၸိုင်ႈမျၢၼ်ႇမႃႇသေ ၶႂ်ႈၽၢတ်ႇဢွၵ်ႇ။ တူဝ်ၸဝ်ႈၵဝ်ႇယုမ်ႇဝႃႈ ဢမ်ႇလႆႈမီးလွင်ႈထၢင်ႇႁၢင်ႈသေ ၶႂ်ႈၽၢတ်ႇဢွၵ်ႇ။ ဢၼ်ၼႆႉပွင်ႇၸႂ်ယူႇ။ ၵူၺ်းၵႃႈ ႁဝ်းလူဝ်ႇလႆႈႁူမ်ႈႁွမ်းၵၼ်သေ ပူၵ်းပွင်ၶိုၼ်းၽဝၵူၼ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်း။ တႆးႁဝ်းၵမ်ႈၽွင်ႈ ဢမ်ႇပွင်ႇၸႂ်ဝႃႈ တူဝ်ၸဝ်ႈၵဝ်ႇဢမ်ႇမီးမိူင်းဝႃႈ။ မီးဢိူဝ်ႈ။ မီးတီႈလႂ်လႃႇၼႆၼၼ်ႉ ၵေႃႈမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ႁဝ်းႁူမ်ႈၵၼ်ၼၼ်ႉလူး။ တီႈၼၼ်ႈၼၼ်ႉ မိူင်းႁဝ်းယဝ်ႉ။ ႁဝ်းၶႂ်ႈၵႂႃႇယူႇတီႈလႂ်ၵေႃႈလႆႈ၊ ၶႂ်ႈၵႂႃႇၼွၼ်းတီႈလႂ်ၵေႃႈလႆႈ၊ ၶႂ်ႈၵႂႃႇယဵဝ်ႈတီႈလႂ်ၵေႃႈလႆႈ။ ဢမ်ႇတၢပ်ႈလူဝ်ႇမီးၽၢတ်ႉသပွတ်ႉ၊ ဢမ်ႇတၢပ်ႈလူဝ်ႇမီးဝႂ်ၶၢမ်ႈပွၵ်ႉၶၢမ်ႈယွမ်ႇဢီႈသင်။ ၼၼ်ႉယဝ်ႉမိူင်းႁဝ်း။ ယႃႇပေမႃးလၢတ်ႈထႅင်ႈၶႃႈၼႃႇ ဝႃႈတူဝ်ၸဝ်ႈၵဝ်ႇဢမ်ႇမီးမိူင်းဝႃႈ။ ၽိတ်းယဝ်ႉ၊ ၽိတ်းယဝ်ႉ။ မႃးႁဵတ်းၵၢၼ်ၼႂ်းမိူင်းထႆးၼေႃႈ ၵမ်ႈၽွင်ႈၼေႃႈ၊ ယႃႇပေဢဝ်လွင်ႈမိူင်းပျီႇထွင်ႇၸုႁဝ်း မႃးလၢတ်ႈၼႄပိူၼ်ႈၼႃႇ။ ႁဝ်းမႃးလၢတ်ႈၼႄၶဝ် မႃးလၢတ်ႈၼႄပိူၼ်ႈတၢင်ႇမိူင်းၼေႃႈ၊ ၸိူဝ်းဢၼ်ပိူၼ်ႈယူႇၸပ်းႁဝ်း ပိူၼ်ႈၵေႃႈ ၸွႆႈသင်ႁဝ်းလႆႈၼင်ႇၵဝ်ႇၼေႃႈ၊ ႁဝ်းၵေႃႈမၢင်ၵိူဝ်းၼင်ႇၵဝ်ႇၼႃႇ တေလႆႈတၢင်းၸွႆႈထႅမ်တီႈပိူၼ်ႈၼေႃႈ။ ႁဝ်းၸွႆႈထႅမ်တူဝ်ႁဝ်းၶိုၼ်းလႆႈယူႇ မိူင်းႁူမ်ႈတုမ်မျၢၼ်ႇမႃႇႁဝ်း။ မိူၼ်ၼင်ႇဝၼ်းမိူဝ်ႈၼႆႉ မိူင်းပျီႇထွင်ႇၸုမျၢၼ်ႇမႃႇႁဝ်း လႆႈၸွႆႈထႆး ၸွႆႈၸိူင်ႉႁိုဝ်ၼၼ်ႉ ၸွႆႈလွင်ႈၾႆးၼႃႇ၊ ၾႆးဢၼ်ၼႃႇ ဢၼ်ၸႂ်ႉယူႇၼႂ်းႁူင်းၸၢၵ်ႈႁူင်းၵၢၼ်ၼႂ်းမိူင်းထႆးၼႃႇ။ တေႃႇၶဝ်ႈမႃးၼႂ်းပၢၵ်ႇ ၼႂ်းၼမ်ႉပၢင်ႇလၢႆႇႁဝ်းယဝ်ႉၼႃႇ။ ႁႅင်းၵၢၼ်ႁဝ်းၵေႃႈ လႆႈမႃးၸွႆႈၶဝ်ႁဵတ်းၵၢၼ်။ ဢၼ်ၼႆႉပွင်ႇဝႃႈ ပဵၼ်မိူင်းဢူၺ်း ပဵၼ်မိူင်းဢၼ်ၸပ်းၵၼ်ၼေႃႈ၊ မိူင်းႁဝ်းၸပ်းၵၼ် ၶဝ်ၵေႃႈ ၵႃႈလႆႈပိုင်ႈဢိင်ႁဝ်းၼေႃႈ၊ လွင်ႈၾႆး လွင်ႈႁႅင်းၵၢၼ်ၼေႃႈ။ ၾႆးဢၼ်ၸႂ်ႉယူႇၼႆႉ ဢၼ်ႁွင်ႉဝႃႈ ၵၢတ်ႉၼႃႇ ၵၢတ်ႉ ၼႂ်းပၢင်ႇလၢႆႇၼၼ်ႉ တေႃႇမႃးၼႂ်းပၢင်ႇလၢႆႇႁဝ်းၼၼ်ႉယဝ်ႉ၊ ၼႂ်းပၢင်ႇလၢႆႇ မိူင်းပျီႇထွင်ႇၸုမျၢၼ်ႇမႃႇႁဝ်းၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ မိူင်းပျီႇထွင်ႇၸုႁဝ်းၼေႃႈ ႁဝ်းဢမ်ႇလႆႈၼႃႈလဵပ်ႈ၊ ၵူၺ်းၵႃႈ ႁဝ်းသမ်ႉဢမ်ႇ ႁဝ်းၵုမ်ႇၽိတ်းၵၼ်ႁေ ဢမ်ႇမီးၶိင်ႇၶၢဝ်းယၢမ်း ပူၵ်းပွင်ပၼ် ၽဝၵူၼ်းမိူင်းႁဝ်း၊ ႁဵတ်းႁႂ်ႈၵူၼ်းမိူင်းႁဝ်း ၵမ်ႈၽွင်ႈတုၵ်ႉၶၼႃႇ၊ သေၵႂႃႇႁႃၵိၼ် တၢင်ႇဝၢၼ်ႈတၢင်ႇမိူင်း၊ ၵမ်ႈၽွင်ႈ ဢမ်ႇပွင်ႇၸႂ်ႁေ ၵႂႃႇလၢတ်ႈဝႃႈ တူဝ်ၸဝ်ႈၵဝ်ႇ ဢမ်ႇမီးမိူင်း၊ မီးဢိူဝ်ႈ။ ႁဵတ်းႁိုဝ်ဝႃႈမီးဢႃႈ၊ မီးဢိူဝ်ႈ။ ဢၼ်ႁဝ်းဢမ်ႇလူဝ်ႇၼႆႉ ပဵၼ်မိူၼ်ၼင်ႇ ၵူၼ်းပဵင်းၵႃလီႇ ရူဝ်ႇႁိင်းယႃးၼၼ်ႉၼေႃႈ၊ ယွၼ်ႉပိူဝ်ႈၶဝ်ဢမ်ႇၸႂ်ႈၵူၼ်းမိူင်းႁဝ်း၊ ၶဝ်ပဵၼ်ၵူၼ်းပင်းၵလႃးတဵတ်ႉ ၼၼ်ႉၵေႃႈ ႁဝ်းလူဝ်ႇလႆႈ ႁႂ်ႈၶဝ်ၵႂႃႇယူႇမိူင်းၶဝ်ၼၼ်ႉၼႃႇ။ မိူင်းပျီႇထွင်ႇၸုမျၢၼ်ႇမႃႇႁဝ်း ႁဝ်းဢမ်ႇလႆႈၼႃႈလဵပ်ႈ၊ ပိူၼ်ႈၵမ်ႇၽႃႇ ဢမ်ႇၵႃႉၶၢႆတေႃႇႁဝ်း၊ ႁဝ်းၵေႃႈ ဢမ်ႇယၢမ်ႈဢိုပ်းယၢၵ်ႈ။ ၶဝ်ႈၼမ်ႉတၢင်းၵိၼ် ၼႂ်းမိူင်းႁဝ်းၵေႃႈ ဢွၵ်ႇလီၼႃႇ။ ၵူၺ်းၵႃႈ ႁဝ်းဢမ်ႇမီးၶိင်ႇၶၢဝ်းယၢမ်း ပူၵ်းပွင်ၽဝ ႁႂ်ႈၵူၼ်းမိူင်းႁဝ်း ယူႇလီၵိၼ်လီ၊ ယွၼ်ႉပိူဝ်ႈၵုမ်ႇၽိတ်းၵၼ် ႁဝ်းၼင်ႇၵၼ် ၽိတ်းၵၼ် ၼႂ်းႁိူၼ်းႁဝ်းၼၼ်ႉယဝ်ႉ။ ပေႃးယဝ်ႉၼႃႇ ဢဝ်ၼႆႉၵႂႃႇၼႃႈ မၼ်းထိုင်ၶၢဝ်းယၢမ်းမၼ်းယဝ်ႉ တႃႇႁဝ်းတေလႆႈပူၵ်းပွင် ၽဝႁဝ်းၼေႃႈ ႁႂ်ႈၶိုၼ်ႈယႂ်ႇ။ မိူဝ်ႈၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼေႃႈ၊ ဝၼ်းတပ်ႉသိုၵ်း ဝၼ်းတပ်ႉသိုၵ်းတႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးၵေႃႈဝႃႈၼေႃႈ၊ ဝၼ်းတပ်ႉသိုၵ်းၸိုင်ႈတႆးၵေႃႈဝႃႈ။ ၶႂ်ႈၽၢၵ်ႇထိုင်သိုၵ်း RCSS သိုၵ်းတႆးႁဝ်းၶႃႈၼႃႇ။ ပေႃးလႆႈထူပ်းလူင်ပွင်ၸိုင်ႈထႅင်ႈၵမ်းၼႆႉ သူၸဝ်ႈလၢတ်ႈၵႂႃႇပုတ်းၶၢတ်ႇလႄႈ ဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်မျၢၼ်ႇမႃႇ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ဝၢင်းဢႃႇၼႃႇၵေႃႈ ဢမ်ႇၸႂ်ႈၵွၼ်ႇၼႃႇ၊ ဢမ်ႇဝၢင်းၶိုင်ႈၼိုင်ႈၵွၼ်ႇၼႃႇ။ ယွၼ်ႉပိူဝ်ႈဝႃႈ လူဝ်ႇလႆႈတူၺ်းပၼ်ႁူမ်ႇလူမ်ႈ ၼႂ်းလိၼ် ၼႂ်းမိူင်းတႆးၼႃႇ ၼႂ်းသျၢမ်းပီႇၼႄႇႁဝ်းၼေႃႈ ၼႂ်းမိူင်းတႆးႁဝ်းၼၼ်ႉလႄႈ မီးတႆးႁဝ်းၵမ်ႈၽွင်ႈၼႃႇ တႅမ်ႈမႃးၼႂ်းၾဵတ်ႉၼႆႉဝႃႈ ဢမ်ႇၸႂ်ႈတႆးႁဝ်းၼႆႉ တူဝ်ၸဝ်ႈၵဝ်ႇ ဢမ်ႇၸႂ်ႈတႆးႁဝ်းၼႆႉ ပဵၼ်တႆးႁူဝ်ပၢၵ်ႇတဵမ် ပဵၼ်တႆးဢၼ်ပွင်ႇၸႂ်ၼိူဝ်မိူင်းတႆး မိူင်းႁူမ်ႈတုမ်မျၢၼ်ႇမႃႇႁဝ်း။ ထၢမ်တူၺ်းလူး ပီႈၼွင်ႉတႆးႁဝ်း ၸိူဝ်းဢၼ်ၶႂ်ႈၽၢတ်ႇဢွၵ်ႇၼႃႇ၊ ပေႃးၽၢတ်ႇဢွၵ်ႇမႃးလႆႈ ႁဝ်းပဵၼ်မိူင်းယွႆႈမိူင်းယမ်းဢၼ်ၵေႃႈယဝ်ႉ ယူႇၼႂ်းႁူၺ်ႈၼႂ်းလွႆၵေႃႈယဝ်ႉ ၵႃႉၶၢႆတေႃႇပိူၼ်ႈၵေႃႈ ဢမ်ႇၸၢင်ႈၵႃႉၶၢႆတေႃႇၶႂ်။ ယွၼ်ႉပိူဝ်ႈ ပၢင်ႇလၢႆႇၼႆႉ မၼ်းမီးၽၢႆႇတၢင်းတူၵ်း ႁဝ်းဢမ်ႇၽၢတ်ႇဢွၵ်ႇလႆႈလီယဝ်ႉ၊ ႁဝ်းဢမ်ႇၽၢတ်ႇဢွၵ်ႇႁႂ်ႈသေ ႁဝ်းၶိုၼ်းမႄးပူၵ်းပွင်ၶိုၼ်း။ ၼင်ႇႁိုဝ်ၼႂ်းပျီႇထွင်ႇၸုမျၢၼ်ႇမႃႇႁဝ်း ၵူႈၸၢဝ်းၶိူဝ်း ႁႂ်ႈႁဝ်းယူႇၸွမ်းၵၼ်လႆႈ လူဝ်ႇလႆႈမီးလွင်ႈပွင်ႇၸႂ်ၼိူဝ်ၵၼ်သေ ပူၵ်းပွင်ၽဝၵူၼ်းမိူင်းႁဝ်း ႁဵတ်းၵၼ်လႆႈဝႆႉ။ ႁဝ်းၵေႃႈတေလႆႈယူႇလီၵိၼ်လီ မၢၵ်ႈမီးလီပဵၼ်၊ ပိူၼ်ႈတင်းတေလႆႈၶွႆႁဝ်းၵၼ်ၼႃႇ မိူင်းႁိမ်းႁွမ်းဢၼ်ၸပ်းႁဝ်းၸိူဝ်းၼႆႉ။ တႆးႁဝ်းၵမ်ႈၽွင်ႈၼေႃႈ ဢမ်ႇႁူႉသင်။ ပေႃးၵႂႃႇႁၼ်မႅၼ်ႈၾဵတ်ႉ ၵူၼ်းတႆးႁဝ်းမၢင်ၵေႃႉ ဢၼ်ၶဝ်လၢတ်ႈဢမ်ႇမႅၼ်ႈ ဢၵျိူၵ်ႈတူဝ်ၸဝ်ႈၵဝ်ႇၼၼ်ႉ ၵႂႃႇတႅမ်ႈလႃႇ ၸိူင်ႉၼၼ်ၸိူင်ႉၼႆဝႃႈ မၼ်းပွင်ႇဝႃႈ တူဝ်ၸဝ်ႈၵဝ်ႇဢမ်ႇႁူႉသင်ၼၼ်ႉၼေႃႈ။ ပေႃးၶႂ်ႈႁႂ်ႈၶဝ် ၶႂ်ႈလႅၵ်ႈလၢႆႈတၢင်းဝူၼ်ႉႁၼ်ၶဝ်ၼႃႇ ဢမ်ႇလူဝ်ႇတႅမ်ႈလႃႇ။ တူဝ်ၸဝ်ႈၵဝ်ႇလူဝ်ႇလႆႈလၢတ်ႈဝႃႈ ႁဵတ်းၼၼ်ႁဵတ်းၼႆ လၢတ်ႈၵၼ်ၸိူင်ႉၼႆ။ ပေႃးဝႃႈတူဝ်ၸဝ်ႈၵဝ်ႇၵႂႃႇတႅမ်ႈလႃႇၵၼ် ဢမ်ႇယၢမ်ႈၽိတ်းၵၼ် ပေႃးၵႂႃႇတႅမ်ႈလႃႇၵၼ် ဢမ်ႇယၢမ်ႈႁူႉၸၵ်းၵၼ် ပေႃးၵႂႃႇတႅမ်ႈလႃႇၵၼ်ၼႆၼႆႉ မၼ်းပွင်ႇဝႃႈ တူဝ်ၸဝ်ႈၵဝ်ႇၵေႃႈ ဢမ်ႇမီးတၢင်းယုမ်ႇယမ်တူဝ်ၸဝ်ႈၵဝ်ႇၼၼ်ႉယဝ်ႉ။ ၵူၼ်းၵေႃႉဢၼ်မၼ်းၵႆႉလႆႈတႅမ်ႈ ၵႂႃႇဝၢင်းပိူၼ်ႈ ၵႂႃႇၶၢႆသရေႇပိူၼ်ႈၼၼ်ႉၼႃႇ။ ၵူၼ်းၵေႃႉၼၼ်ႉၼၼ်ႉ မၼ်းၵေႃႈဢမ်ႇမီးတၢင်းယုမ်ႇယမ်တူဝ်မၼ်းယဝ်ႉၼႃႇ၊ မၼ်းပဵၼ်ၵူၼ်းၼႆႉ။ သမ်ႉထႅင်ႈလွင်ႈၼိုင်ႈၼေႃႈ၊ လွင်ႈပၢႆးယူႇလီႁဝ်းၼေႃႈ။ ၶွင်ဝၢၼ်ၼႆႉ ႁဝ်းဢမ်ႇလူဝ်ႇၵိၼ်သေဢိတ်းယဝ်ႉၼႃႇ။ ၵူၼ်းမိူင်းပျီႇထွင်ႇၸုမျၢၼ်ႇမႃႇႁဝ်းၼေႃႈ၊ မိူင်းႁူမ်ႈတုမ်မျၢၼ်ႇမႃႇႁဝ်း ၵူႈၸၢဝ်းၶိူဝ်းၶႃႈၼႃႇ၊ ၶႂ်ႈလၢတ်ႈၼႄ ပီႈၼွင်ႉၵူၼ်းမိူင်း ပျီႇထွင်ႇၸုမျၢၼ်ႇမႃႇႁဝ်း ၶွင်ဝၢၼ် တေႃႈၼႆႉၵႂႃႇၼႃႇ ႁဝ်းဢမ်ႇလူဝ်ႇၵိၼ်ယဝ်ႉၶႃႈ၊ ဢမ်ႇလူဝ်ႇၵိၼ်သေဢိတ်းၼၼ်ႉ လီယဝ်ႉ။ မၼ်းမီးၽွၼ်းလီ ႁင်းတႃႇဢွၵ်းဢေႃႁဝ်းၶႃႈ၊ မၼ်းတေၸၢင်ႈယႃႉဢွၵ်းဢေႃႁဝ်းၶႃႈၼႃႇ။ ပီႈၼွင်ႉမိူင်းတႆးႁဝ်းၼေႃႈ၊ ပီႈၼွင်ႉမိူင်းယၢင်းလႅင် ယၢင်းၽိူၵ်ႇႁဝ်း ၸိူဝ်းဢၼ်ယူႇၼႂ်းပျီႇထွင်ႇၸုမျၢၼ်ႇမႃႇ ၸိူဝ်းဢၼ်ဢမ်ႇလႆႈၵိၼ်ပႃပၢင်ႇလၢႆႇၼၼ်ႉၼႃႇ၊ ၵိၼ်ၶႆႇၵႆႇၶႃႈ၊ ၵိၼ်ပဵၼ်ၶႆႇၵႆႇၼႃႇ၊ လုၵ်ႈဢွၼ်ႇ ဢသၢၵ်ႈ 3 ၶူပ်ႇၶိုၼ်ႈၼိူဝ် 1 ၶူပ်ႇ 2 ၶူပ်ႇၶိုၼ်ႈၼိူဝ် တေႃႇထိုင်ဢသၢၵ်ႈ 10 ၶူပ်ႇၼႆႉ မၼ်းပဵၼ်ၶၢဝ်းယၢမ်း တႃႇတေႁဵတ်းႁႂ်ႈဢွၵ်းဢေႃႁဝ်းလီ၊ ပေႃးၶဝ်လႆႈၵိၼ် တၢင်းၵိၼ်လီ ဢၼ်မီးၽွၼ်းလီတေႃႇဢွၵ်းဢေႃႁဝ်း လဵင်ႉလူၶဝ်လီ ၶဝ်ၵေႃႈတေပဵၼ်ၵူၼ်းဢၼ်လႅတ်းသႅဝ်း မီးတၢင်းႁူႉၼေႃႈ၊ ဢမ်ႇၸႂ်ႈၵူၼ်းပႅတ်ႈလၢႆ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူႈၸၢဝ်းၶိူဝ်း ၼႂ်းပျီႇထွင်ႇၸုမျၢၼ်ႇမႃႇႁဝ်းၼႃႇ ၸိူဝ်းဢမ်ႇလႆႈၵိၼ်ပႃပၢင်ႇလၢႆႇၼၼ်ႉ ႁႂ်ႈၵိၼ်ၶႆႇၵႆႇၶႃႈ။ ၶႆႇၵႆႇမၼ်းၵေႃႈ ဢမ်ႇၸႂ်ႈဝႃႈၵႃႈၼႃႇၵေႃႈၼႃႇ၊ လဵင်ႉၵိၼ်တင်းၵူၺ်းၵေႃႈလႆႈ။ ၵူၼ်းမိူင်းႁဝ်းၶႃႈၼေႃႈ ၸိူဝ်းမႃးႁဵတ်းၵၢၼ်ယူႇၼႂ်းမိူင်းထႆးၼႃႇ ဢမ်ႇလူဝ်ႇမႃးထႅင်ႈယဝ်ႉၼႃႇ၊ ဢမ်ႇလူဝ်ႇမႃးယဝ်ႉ။ ႁဝ်းယူႇတီႈႁိူၼ်းႁဝ်းၼၼ်ႉၵေႃႈ လီယူႇယဝ်ႉ။ ၼႂ်းပျီႇထွင်ႇၸုမျၢၼ်ႇမႃႇႁဝ်းၼၼ်ႉၼႃႇ ၼၼ်ႉယဝ်ႉ မိူင်းႁဝ်းၼႃႇ။ ႁဝ်းၶႂ်ႈၵႂႃႇတီႈလႂ်ၵေႃႈလႆႈ၊ ၶႂ်ႈၵႂႃႇၵိၼ်ၵႃႈလႂ်ၵေႃႈလႆႈ၊ ၶႂ်ႈၵႂႃႇယဵဝ်ႈတီႈလႂ်ၵေႃႈလႆႈ၊ ၶႂ်ႈၵႂႃႇၼွၼ်းတီႈလႂ်ၵေႃႈလႆႈ။ ဢမ်ႇတၢပ်ႈလူဝ်ႇမီးၽၢတ်ႉသပွတ်ႉဢီႈသင်၊ ဢမ်ႇတၢပ်ႈလူဝ်ႇမီးဝႂ်ၶၢမ်ႈပွၵ်ႉၶၢမ်ႈယွမ်ႇဢီႈသင်၊ ဢမ်ႇတၢပ်ႈလူဝ်ႇလႆႈၵူဝ်ၽႂ်။ ၵူၺ်းၵႃႈ တူဝ်ၸဝ်ႈၵဝ်ႇ ယွၼ်ႉပိူဝ်ႈပဵၼ်မိူင်းႁဝ်းလူးၼၼ်ႉ ယႃႇပေၵႂႃႇဝူၼ်ႉဝႃႈ မိူင်းႁဝ်းမိူင်းတႆးဝႆႉ ဢမ်ႇၸႂ်ႈ။ မိူင်းပျီႇထွင်ႇၸုမျၢၼ်ႇမႃႇၼၼ်ႉၼႃႇ မိူင်းႁဝ်းႁူမ်ႈၵၼ်ယဝ်ႉၼၼ်ႉ တွင်းဝႆႉၶႃႈၼႃႇ။ မိူင်းႁဝ်းမီးပၢင်ႇလၢႆႇ ၵႂၢင်ႈလိူဝ်သေမိူင်းထႆးသၢမ်ပုၼ်ႈ။ ပၢင်ႇလၢႆႇၼႂ်းမိူင်းပျီႇထွင်ႇၸုမျၢၼ်ႇမႃႇႁဝ်း မီးပႃၼမ်သေမိူင်းထႆး လၢႆပၢၵ်ႇလၢႆႁဵင်ပုၼ်ႈ။ တၢင်းၵိၼ်ၼႂ်းပၢင်ႇလၢႆႇႁဝ်း မီးၼမ်လိူဝ်သေပိူၼ်ႈ ၼႂ်းမိူင်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ။ ၼႃႈလိၼ်ႁဝ်းၵေႃႈ ၵႂၢင်ႈသေထႆး။ ၵွပ်ႈပိူဝ်ႈၼၼ် တီႈလိၼ်ႁဝ်းၼႆႉ မၼ်းလီၼႃႇယဝ်ႉ။ ႁဝ်းသမ်ႉတေၶၢမ်ႇယႃႉလႅဝ်ပႅတ်ႈမိူင်းႁဝ်း ႁႂ်ႈၽၢတ်ႇမႃးပဵၼ်မိူင်းယွႆႈမိူင်းယမ်းႁေ ၶႂ်ႈယူႇမိူင်းလဵၵ်ႉလဵၵ်ႉၸိူင်ႉၼၼ်ၵူၺ်းၼႄႇ။ ၶႂ်ႈထၢမ်တူၺ်းလူး။ ႁဝ်းဢမ်ႇလူဝ်ႇၽၢတ်ႇၵၼ်ယဝ်ႉ။ ၵမ်ႈၽွင်ႈထၢမ်မႃးဝႃႈ ၵူၼ်းၵေႃႉၼႆႉၼႆႉ မၼ်းၸဝ်ႈၼႆႉ ၸဝ်ႈၵိၼ်သူးၵိၼ်လၢပ်ႈပိူၼ်ႈႁႃႉဝႃႈ၊ လူင်ပွင်ၸိုင်ႈမျၢၼ်ႇမႃႇ ၸၢင်ႈၸဝ်ႈမႃးလၢတ်ႈၸိူင်ႉၼႆႁႃႉ။ ဢမ်ႇၸႂ်ႈ။ လၢတ်ႈယွၼ်ႉပိူဝ်ႈတူဝ်ၸဝ်ႈၵဝ်ႇ ၶႂ်ႈလၢတ်ႈလႄႈလၢတ်ႈ၊ ယွၼ်ႉပိူဝ်ႈမီးၸႂ်ႁၵ်ႉ ၼႂ်းမိူင်းပျီႇထွင်ႇၸုမျၢၼ်ႇမႃႇႁဝ်းၼေႃႈ၊ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်း။ ဝၼ်းမိူဝ်ႈၼႆႉ ၸႂ်ႉၸိုဝ်ႈဝႃႈ မိူင်းပျီႇထွင်ႇၸုမျၢၼ်ႇမႃႇ ယွၼ်ႉပိူဝ်ႈၸၢဝ်းၶိူဝ်းမၢၼ်ႈၶဝ် မီးၵူၼ်းၶိူဝ်းၼမ် ႁူဝ်ၵူၼ်းၼမ်ၼေႃႈ ၸင်ႇလႆႈႁွင်ႉၸပ်းၸိုဝ်ႈၶဝ်။ ၵူၺ်းၵႃႈ ႁဝ်းယူႇၸွမ်းၵၼ် 130 ၸၢဝ်းၶိူဝ်းၼႆႉ ႁဝ်းလူဝ်ႇလႆႈမေႃယူႇၸွမ်းၵၼ်ႁေ ပူၵ်းပွင်ၽဝႁဝ်း။ ႁဝ်းဢမ်ႇတၢပ်ႈလူဝ်ႇၶွႆပိူၼ်ႈယဝ်ႉ။ တီႈလိၼ်ႁဝ်းၵေႃႈ မီးၽုၼ်ႇမီးငၢဝ်းလီ၊ မီးၶူဝ်းၶွင်ၼိူဝ်လိၼ်တႂ်ႈလိၼ် ၼမ်လိူဝ်သေပိူၼ်ႈ။ ပႃပၢင်ႇလၢႆႇႁဝ်းၼႆႉ ၵိၼ်ၵႂႃႇတေႃႇၸူဝ်ႈ မၼ်းၵေႃႈဢမ်ႇသဵင်ႈလႆႈႁေပွၵ်ႈ။ ၵိၼ်ၵႂႃႇထႅင်ႈ 5 လၢၼ်ႉပီ 50 လၢၼ်ႉပီၵေႃႈ ႁဝ်းတေလႆႈၵိၼ်ယူႇတိၵ်းတိၵ်းၼၼ်ႉၼႃႇ။ ပႃၼႂ်းပၢင်ႇလၢႆႇႁဝ်းၼႆႉ မီးၼမ်လိူဝ်ထႆးလၢႆႁဵင်ပုၼ်ႈ လၢႆပၢၵ်ႇပုၼ်ႈၼႃႇ လၢတ်ႈသိုဝ်ႈသိုဝ်ႈၼႃႇ။ ထႆးၶဝ်ယင်းပႆလႆႈ မိူဝ်းယွၼ်းသိုဝ်ႉႁေလႄႈ ယွၼ်းႁႃၼႂ်းမိူင်းႁဝ်းထႅင်ႈၵွၼ်ႇ ပႃပၢင်ႇလၢႆႇႁဝ်းၼႆႉ။ ပႃၼႂ်းမိူင်းထႆး ဢၼ်ၶၢႆၵၼ်ယူႇၵူႈဝၼ်းၼႆႉ ၶႂ်ႈဝႃႈ ၵမ်ႈပႃႈၼမ်ၼႃႇ ၶဝ်ၵေႃႈသိုဝ်ႉဢဝ်ၼႂ်းပၢင်ႇလၢႆႇႁဝ်းၼၼ်ႉယဝ်ႉ။ ယွၼ်ႉပိူဝ်ႈၼႂ်းပၢင်ႇလၢႆႇႁဝ်းၼႆႉ ပႃဢမ်ႇပေႃးၶႂ်ႈမီးသင်ယဝ်ႉ။ ပႃၼႂ်းမိူင်းပျီႇထွင်ႇၸုမျၢၼ်ႇမႃႇ ၼႂ်းၼႃႈၼမ်ႉပၢင်ႇလၢႆႇႁဝ်းၶႃႈၼႆႉ ၵိၼ်ၵႂႃႇထႅင်ႈလၢႆလၢၼ်ႉပီၵေႃႈ ဢမ်ႇသဵင်ႈ။ ယွၼ်ႉပိူဝ်ႈ ပၢင်ႇလၢႆႇႁဝ်းၼႆႉ ႁဝ်းၵႂၢင်ႈလိူဝ်သေမိူင်းထႆးသၢမ်ပုၼ်ႈ။ တီႈလိၼ်ႁဝ်းလီတၢၼ်ႇၼႆႉၼႆႉ ႁဝ်းတေၶၢမ်ႇယႃႉလႄႈ ထၢမ်တူၺ်းလူး။ တႆးႁဝ်းလူဝ်ႇဝႆႉၸႂ်ၵႂၢင်ႈၶႃႈၼႃႇ။ ယႃႇပေသွၼ်ၵၼ်ဝႃႈ ႁႂ်ႈၸင်းမၢၼ်ႈဢဝ်တိၵ်းတိၵ်း ၽိတ်းယဝ်ႉ။ သမ်ႉထႅင်ႈလွင်ႈၼိုင်ႈၼေႃႈ သိုၵ်း RCSS ႁဝ်းၼေႃႈ ဢဝ်ပုင်ႇၸဝ်ႈၼရေးသူၼ် ပုင်ႇၸဝ်ႈၼရေးသူၼ် ဢၼ်ပဵၼ်ပေႃႈၵူၼ်းထႆးၼႆႉၼႃႇ ဢဝ်ၵႂႃႇဝႆႉၵၼ်ၼၼ်ႉ မၼ်းမႅၼ်ႈမဵဝ်းမၼ်းၼႃႇ မၼ်းမႅၼ်ႈ ႁဵတ်းႁိုဝ်လႆႈဝႃႈမႅၼ်ႈၼႆၼၼ်ႉ ဝၢႆးၼႆႉမႃး ပေႃးၸဝ်ႈယွတ်ႈသိုၵ်းၶဝ်ၵေႃႈ ထဝ်ႈယဝ်ႉၼေႃႈ ၵူၼ်းထႆးၶဝ် ၵမ်ႈၽွင်ႈ ၶဝ်တေဢၢပ်ႈၸၢင်ႈထဵင်ႁဝ်းဝႃႈ ၼႆႉတီႈလိၼ်ၶဝ် မၢင်ၵေႃႉ ၶဝ်တေၸၢင်ႈယုမ်ႇၸိူင်ႉၼႆၼႃႇ ၸၢင်ႈႁဵတ်းႁႂ်ႈႁဝ်းမီးလွင်ႈတုမ်ႉတိူဝ်ႉၵၼ်ၼႃႇ။ ၵွပ်ႈပိူဝ်ႈၼၼ် ပုင်ႇၸဝ်ႈၼရေးသူၼ်ၼၼ်ႉ ဢမ်ႇထုၵ်ႇလီဝႆႉယဝ်ႉ ၼႂ်းတီႈလိၼ်တပ်ႉသိုၵ်းတႆးႁဝ်းၼၼ်ႉ ထုၵ်ႇလီဢဝ်ဢွၵ်ႇ ဢဝ်ဝႆႉတၢင်ႇတီႈၼႃႇ ဢဝ်ၵႂႃႇဝႆႉ ဢမ်ႇၼၼ်ၵေႃႈ သူင်ႇပၼ်ၶိုၼ်း ၵူၼ်းထႆးၶဝ်ၵေႃႈလႆႈယူႇ။ ၵူၺ်းၵႃႈ ႁဝ်းၵႂႃႇပူၵ်းဝႆႉတီႈၼၼ်ႈၼႃႇ မၼ်းမႅၼ်ႈတီႈမၼ်းၼၼ်ႉၸႂ်ႈၶႃႈ။ ပေႃးၸဝ်ႈၵဝ်ႇၶႂ်ႈယုမ်ႇယမ်ၵေႃႈ ဢဝ်ယုမ်ႇယမ်ၼႂ်းႁိူၼ်းၸဝ်ႈၵဝ်ႇ ဢဝ်ၵႂႃႇပျႃးဝႆႉၼႂ်းႁိူၼ်းၸဝ်ႈၵဝ်ႇၵေႃႈလႆႈယူႇ။ ၵူၺ်းသမ်ႉၵႂႃႇပျႃးဝႆႉတီႈၼၼ်ႈၼၼ်ႉ မၼ်းပဵၼ်တီႈၵၢင်မိူင်းႁဝ်းၶႃႈၼႃႇ မၼ်းၸႂ်ႈတီႈဢၼ်ၶွပ်ႇလိၼ်တႄႉတႄႉၼၼ်ႉၵေႃႈ မၼ်းပဵၼ်ၶဝ်ႈမိူဝ်းၼႂ်းမိူင်းႁဝ်းလိုၵ်ႉၼႃႇ ႁဝ်းၵႂႃႇဝႆႉၵႃႈၼၼ်ႈၼႃႇ။ ၵူၼ်းထႆးၵမ်ႈၽွင်ႈ ၶဝ်သမ်ႉၵႂႃႇယုမ်ႇ ၶဝ်ဢွၼ်ၵၼ်ယုမ်ႇမႃးတီႈၼၼ်ႈ ၼၼ်ႉပဵၼ်လိၼ်ၶဝ် မၼ်းၸၢင်ႈႁဵတ်းႁႂ်ႈႁဝ်းမီးပျႃႉသၼႃႇၵၼ် မိူဝ်ႈၶၢဝ်းၼႃႈၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပုင်ႇၸဝ်ႈၼရေးသူၼ်ၼၼ်ႉ လူဝ်ႇလႆႈဢဝ်ၵႂႃႇဝႆႉတီႈဢၼ်လပ်ႉလပ်ႉၼၼ်ႉၼႃႇ ဢမ်ႇထုၵ်ႇလီပျႃးဝႆႉၸိူင်ႉၼၼ်ၼႃႇ။ ပေႃးဢဝ်ၵႂႃႇဝႆႉႁဵတ်းၸိူင်ႉၼၼ်ၼႆၸႃႉ ပိူင်ၼိုင်ႈၵေႃႈ ၸၢင်ႈႁဵတ်းႁႂ်ႈလူင်ပွင်ၸိုင်ႈမျၢၼ်ႇမႃႇႁဝ်း လႄႈတင်းသိုၵ်းတႆးႁဝ်းၼေႃႈ ႁဵတ်းႁႂ်ႈႁဝ်းဢမ်ႇယုမ်ႇယမ်ၵၼ်ယဝ်ႉ။ ဢၼ်လူင်ပွင်ၸိုင်ႈမျၢၼ်ႇမႃႇ ဢမ်ႇပၼ်သိုၵ်း RCSS ႁူပ်ႉထူပ်းၵူၼ်းမိူင်းလွတ်ႈလႅဝ်းၼႆၼၼ်ႉ ယွၼ်ႉပိူဝ်ႈ ယၢမ်ႈပၼ်သူၸဝ်ႈထူပ်းယဝ်ႉ သူၸဝ်ႈသမ်ႉၵႂႃႇလၢတ်ႈ မိူၼ်ၼင်ႇဝႃႈ ၶႂ်ႈၵႂႃႇသေႃႇသူၼ်းၵူၼ်းမိူင်း ႁႂ်ႈၽၢတ်ႇဢွၵ်ႇမိူင်းႁူမ်ႈတုမ်မျၢၼ်ႇမႃႇ မၼ်းၶႂ်ႈပဵၼ်ၼႆဝႆႉ။ ယွၼ်ႉပိူဝ်ႈၸိူင်ႉၼၼ်ႁေ လူင်ပွင်ၸိုင်ႈမျၢၼ်ႇမႃႇ ဢမ်ႇယုမ်ႇသူၸဝ်ႈလွင်ႈၼႆႉ ဢမ်ႇပၼ်ထူပ်းၵူၼ်းမိူင်းဢၼ်ၼႆႉယဝ်ႉ။ လွင်ႈဢၼ်သိုၵ်း RCSS ႁဝ်းဢဝ်ပုင်ႇၸဝ်ႈၼရေးသူၼ်ၵႂႃႇဝႆႉတီႈၼၼ်ႈၼၼ်ႉ လူင်ပွင်ၸိုင်ႈမျၢၼ်ႇမႃႇၵေႃႈ ဢမ်ႇၵျိူၵ်ႈၼႃႇ ဢမ်ႇၶႂ်ႈပၼ်ဝႆႉ။ ၵူၺ်းၶဝ်ဢမ်ႇလၢတ်ႈသိုဝ်ႈသိုဝ်ႈဝႆႉ။ မၼ်းႁဵတ်းႁႂ်ႈႁဝ်းၼင်ႇၵၼ် ၼႂ်းမိူင်းပီႈၼွင်ႉၸိုင်ႈမျၢၼ်ႇမႃႇ ႁဝ်းဢမ်ႇယုမ်ႇၸႂ်ၵၼ်။ သိုၵ်း RCSS ၶႂ်ႈဢဝ်ပုင်ႇၸဝ်ႈၼရေးသူၼ်ၵႂႃႇဝႆႉၵေႃႈ ထုၵ်ႇလီဝႆႉတီႈဢၼ်ပိူၼ်ႈဢမ်ႇႁၼ်ၼၼ်ႉ ဢဝ်ဝႆႉတီႈၼွၼ်းၸဝ်ႈၵဝ်ႇၵေႃႈလီ ဢဝ်ဝႆႉၼႂ်းႁိူၼ်းၸဝ်ႈ တီႈဢၼ်သူၸဝ်ႈၼွၼ်းၼၼ်ႉၵေႃႈလႆႈယူႇၼႃႇ။ ၵူၺ်းၵႃႈ ဢမ်ႇထုၵ်ႇလီဢဝ်ပျႃးဝႆႉႁႂ်ႈၼၼ်။ ႁဝ်းပဵၼ်မိူင်းဢၼ်ယူႇၸပ်းၵၼ်တင်းမိူင်းထႆး ၸႂ်ႈယူႇၼေႃႈ ၸႂ်ႈယူႇ။ ၵူၺ်းၵႃႈ မၢင်လွင်ႈမၢင်မဵဝ်းၼႃႇ ၵူၼ်းထႆးၶဝ်ႁဵတ်းၸိူင်ႉႁိုဝ် ႁဝ်းတေႁဵတ်းၸွမ်းမၼ်းၵေႃႈ မၼ်းယဝ်ႉၸၢင်ႈတိူဝ်ႉၶိူၵ်ႈ ၼႂ်းလွင်ႈယုမ်ႇယမ် ၼႂ်းပီႈၼွင်ႉၸုမ်းမျၢၼ်ႇမႃႇႁဝ်းၼႃႇ။ ႁဵတ်းၵႂႃႇႁဵတ်းမႃး ႁဵတ်းႁႂ်ႈႁဝ်းၵူၼ်းမိူင်းႁိူၼ်းလဵဝ်ၵၼ် ဢမ်ႇယုမ်ႇၸႂ်ၵၼ် ပဵၼ်ၼၼ်ဝႆႉ မၼ်းၸၢင်ႈပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႃႇ ပုင်ႇၸဝ်ႈၼရေးသူၼ်ၼၼ်ႉ လူဝ်ႇလႆႈဢဝ်ၵႂႃႇဝႆႉတီႈဢၼ်လပ်ႉလပ်ႉ တီႈဢၼ်ၵူၼ်းဢမ်ႇႁၼ်ၼၼ်ႉၼႃႇ။ ဢဝ်ဝႆႉၼႂ်းတပ်ႉၵေႃႈ ဢမ်ႇပဵၼ်သင်၊ ၶႂ်ႈၵႂႃႇဝႆႉတီႈလႂ်ဝႆႉ ၵူၺ်းၵႃႈ ယႃႇပေပျႃးဝႆႉႁဵတ်းၸိူင်ႉၼၼ်ၼႃႇ၊ မၼ်းထုၵ်ႇမႅၼ်ႈၶႃႈ။ တီႈတႄႉၼႆႉ ဢမ်ႇထုၵ်ႇလီဝႆႉၵႃႈၼၼ်ႉ၊ ဢမ်ႇထုၵ်ႇလီဢဝ်ၵႂႃႇပျႃးဝႆႉၵႃႈၼၼ်ႉၼႃႇ လီယဝ်ႉ။ လူင်ပွင်ၸိုင်ႈမျၢၼ်ႇမႃႇၶဝ်ၵေႃႈ ယၢမ်ႈလၢတ်ႈယူႇၼႃႇ ၼႂ်းၽၢႆႇၼႆႉၵေႃႈ ၶဝ်ဢမ်ႇလၢတ်ႈမႃးၵႂၢမ်းသိုဝ်ႈတီႈ RCSS ဝႆႉ။ ႁဵတ်းၸိူင်ႉၼႆၼႆႉ မၼ်းႁဵတ်းႁႂ်ႈ ၵူၼ်းမိူင်းပီႈၼွင်ႉၸူးႁဝ်း ႁဝ်းၼင်ႇၵၼ် ႁဝ်းဢမ်ႇယုမ်ႇယမ်ၵၼ် မၼ်းၸၢင်ႈပဵၼ်ၸိူင်ႉၼႆ။ တႃႇႁႂ်ႈလူင်ပွင်ၸိုင်ႈမျၢၼ်ႇမႃႇ ထွၼ်ဢဝ်တပ်ႉသိုၵ်း လူင်ပွင်ၸိုင်ႈႁေ မိူဝ်းႁေ ႁႂ်ႈတပ်ႉသိုၵ်း RCSS တူၺ်းမိူင်းတႆး ၶဝ်ၵေႃႈဢမ်ႇႁဵတ်း ၶဝ်ဢမ်ႇယုမ်ႇ ယွၼ်ႉပိူဝ်ႈၶဝ်ဢမ်ႇယုမ်ႇၸႂ် RCSS ႁေလႄႈ ဢမ်ႇပၼ်ထူပ်းၵူၼ်းမိူင်း။ မိူဝ်ႈပၼ်ထူပ်းၵူၼ်းမိူင်းၼၼ်ႉ သူၸဝ်ႈသမ်ႉဢမ်ႇလၢတ်ႈလူး၊ ၸဝ်ႈႁဝ်း ၸဝ်ႈယွတ်ႈသိုၵ်းသမ်ႉဢမ်ႇလၢတ်ႈ၊ လွင်ႈမိူင်းပျီႇထွင်ႇၸုမျၢၼ်ႇမႃႇႁဝ်း ၸဝ်ႈသမ်ႉဢမ်ႇလၢတ်ႈ၊ ၵူၺ်းသမ်ႉၵုမ်ႇၵႂႃႇလၢတ်ႈမိူင်းတႆးႁဝ်း ပဵၼ်ၸိူင်ႉၼၼ်ၸိူင်ႉၼႆ။ သုတ်းတီႈမိူင်းပျီႇထွင်ႇၸုမျၢၼ်ႇမႃႇ မိူင်းၼႆႉပဵၼ်မိူင်းႁဝ်းႁူမ်ႈၵၼ်တင်းမူတ်းယဝ်ႉၶႃႈ။ လွင်ႈရူဝ်ႇႁိင်းယႃးၼေႃႈ ၵူၼ်းၸၢဝ်းၶိူဝ်းပႅင်းၵႃႇလီႇ ႁၼ်ႁႃႉၼႆႉ ၶဝ်ဢမ်ႇၸႂ်ႈၵူၼ်းမိူင်းပျီႇထွင်ႇၸုမျၢၼ်ႇမႃႇႁဝ်းၼေႃႈ။ သူင်ႇၶဝ်မိူဝ်းယူႇပင်းၵလႃးတဵတ်ႉ ဢၼ်ၼၼ်ႉၵေႃႈမႅၼ်ႈယဝ်ႉ၊ တပ်ႉမတေႃႇႁဵတ်းၸိူင်ႉၼၼ်ၵေႃႈ ထုၵ်ႇမႅၼ်ႈယူႇယဝ်ႉ။ ၵူၼ်းလၢၼ်ႉ 2 လၢၼ်ႉပၢႆၼႆႉ ပဵၼ်ၵူၼ်းပႅင်းၵႃႇလီႇၶႃႈၼႃႇ၊ ၶဝ်ဢမ်ႇၸႂ်ႈၵူၼ်းမိူင်းႁဝ်း။ မိူဝ်ႈပၢၼ်ဢင်းၵိတ်ႉၼၼ်ႉ ဢင်းၵိတ်ႉၼႆႉ ဢွၼ်ၶဝ်မိူဝ်းၶုတ်းလိၼ် ဢွၼ်မိူဝ်းႁဵတ်းၵၢၼ် ဢဝ်မိူဝ်းၸႂ်ႉႁဵတ်းၵၢၼ် မိူဝ်းၸွႆႈၵၢၼ် ႁႂ်ႈၸၢင်ႈၶဝ်ႁဵတ်းၵၢၼ် မီးလုၵ်ႈမီးလၢၼ် ၽႄႈတိူၼ်းၼမ်မႃး ဢၢၼ်ႇႁူဝ်လၢၼ်ႉမၼ်းၼႆႉ။ မိူဝ်ႈလဵဝ်ၼႆႉမၼ်း ၶဝ်ၵေႃႈလူဝ်ႇထုၵ်ႇလႆႈမိူဝ်းယူႇၶိုၼ်းမိူင်းၶဝ်ၼၼ်ႉယဝ်ႉ၊ မိူင်းၶဝ်ပဵၼ်ပင်းၵလႃးတဵတ်ႉၼၼ်ႉၼႃႇ ဢၼ်ၸပ်းၵၼ်တင်းမိူင်းႁဝ်းၼၼ်ႉၼႃႇ၊ မိူင်းပီႈႁဝ်းၸိုင်ႈမျၢၼ်ႇမႃႇႁဝ်းၼၼ်ႉၼႃႇ။ လိူဝ်သေၼႆႉၼေႃႈ ၶႂ်ႈၽၢၵ်ႇထိုင် ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၼေႃႈ ဢၼ်ယူႇၼႂ်းမိူင်းထႆးၵေႃႈလီၼေႃႈ မိူင်းၶႄႇၵေႃႈလီ ၼႂ်းမိူင်းထႆးၵေႃႈမႃးၼမ်ၼေႃႈ ဢၼ်ပဵၼ်ၼၢင်းယိင်းၼေႃႈ ၼၢင်းယိင်းႁႅင်းၵၢၼ်ယၢၼ်မိူင်းႁဝ်း ပေႃးၵႂႃႇၶၢတ်ႈႁွင်ႈယူႇ ယႃႇပေယူႇၵေႃႉလဵဝ်ၶႃႈၼႃႇ။ လူဝ်ႇၵႂႃႇယူႇဢၼ်ႁွင်ႈ ဢၼ်မီးႁွင်ႈၼမ်ႉၼႂ်းတူဝ်ၼၼ်ႉၶႃႈ။ ပေႃးဝႃႈ ႁွင်ႈၼမ်ႉၼႂ်းတူဝ်မၼ်းၵႃႈၼႃႇ ၶႂ်ႈၵႂႃႇယူႇဢၼ်ပဵၼ်ၸဝ်ႈႁွင်ႈၼမ်ႉႁူမ်ႈၵၼ်ၼၼ်ႉၵေႃႈ ၼၢင်းယိင်းတႆးႁဝ်း ယႃႇပေယူႇၵေႃႉလဵဝ်ၶႃႈၼႃႇ။ ယူႇၼႂ်းႁွင်ႈၼွၼ်း ယႃႇပေၽုၺ်ႇၽၵ်းတူဝႆႉၶႃႈၼေႃႈ။ တူဝ်ၸဝ်ႈၵဝ်ႇ ၶဝ်ႈႁွင်ႈၼမ်ႉ ႁဵတ်း ဢၢပ်ႇၼမ်ႉ လၢင်ႉတိၼ်လၢင်ႉမိုဝ်းလၢင်ႉဝၢၼ်ႇ ၼႂ်းႁွင်ႈၼမ်ႉၵေႃႈယဝ်ႉ ယႃႇပေၽုၺ်ႇၽၵ်းတူႁွင်ႈၼွၼ်းၸဝ်ႈၵဝ်ႇဝႆႉၶႃႈၼႃႇ။ လူဝ်ႇလႆႈၶတ်းသေႃးဝႆႉတႃႇသေႇၼၼ်ႉၶႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၼေႃႈ ၼႂ်းမိူင်းထႆး ယႃႇပေဝႆႉတူဝ်ယွမ်ၼႃႇၶႃႈၼႃႇ။ ပေႃးသူၸဝ်ႈယွမ် ၵမ်းမႃးပဵၼ်ၶႆႈပဵၼ်ၼၢဝ် ၶၢဝ်းယၢမ်းႁႃငိုၼ်းၵေႃႈသုမ်းယဝ်ႉ ဢမ်ႇၸၢင်ႈႁႃငိုၼ်းယဝ်ႉ။ ၵမ်းၼႆႉ ပေႃးဢမ်ႇၸၢင်ႈႁဵတ်းၵၢၼ် သုမ်းၵၢၼ်ၵႂႃႇ 2-3 ဝၼ်း မၢင်တီႈၼႆႉ ပိူၼ်ႈ သူၸဝ်ႈၵေႃႈ တေၸၢင်ႈတူၵ်းၵၢၼ်ၼႃႇ။ ပေႃးယွမ်ၵေႃႈ ၼိူဝ်ႉတူဝ်ႁဝ်းၵေႃႈ ပွင်ႇဝႃႈ ႁႅင်းႁဝ်းယုပ်ႈယွမ်းယဝ်ႉ။ ယႃႇပေဝႆႉတူဝ်ယွမ်ၶႃႈ။ ၵိၼ်ၶႃႈလႄႈၶဝ်ႈ ၵိၼ်ၶဝ်ႈဝၢၼ်ၵေႃႈ တူဝ်ၸဝ်ႈၵဝ်ႇ ၶႂ်ႈတမ်ၵိၼ်ၼမ်ႉၽိတ်ႉ တႄႉၵိၼ်ၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ပိူၼ်ႈပဵၼ်ၼမ်ႉၽိတ်ႉ ၼႂ်းႁွင်ႈဝႃႈ ၼမ်ႉၽိတ်ႉပႃႇလႃးၼၼ်ႉတႄႉ ဢမ်ႇလႆႈၶႃႈၼႃႇ။ ၵိၼ်ယဝ်ႉ တွင်ႉၸၢင်ႈၸဵပ်းၶႃႈၼႃႇ။ လူဝ်ႇၵိၼ်ပၼ်တၢင်းၵိၼ်ဢၼ်သုၵ်းမၼ်းၼေႃႈ၊ ဢၼ်ၼိူဝ်ႉလိပ်း ပႃလိပ်း ပႃသႃႈ ဢၼ်ႁွင်ႉဝႃႈ သူမ်ႈတမ်ပူပႃလႃးၼၼ်ႉ လူဝ်ႇၵိၼ်ၼႃႇၶႃႈၼႃႇ။ သူမ်ႈတမ်ပူပႃလႃးၼႆႉ လၢႆၵေႃႉၼႃႇ ႁဝ်းႁၼ်မႃးယဝ်ႉၼႃႇ။ ဢၼ်ႁွင်ႉဝႃႈ ၸိူဝ်ႉမႅင်းယေႃးၵႃႇ ဢၼ်ၶဝ်ႁွင်ႉဝႃႈ ၽယၢတ်ႈၼၼ်ႉၼႃႇ၊ ဢၼ်ၸိူဝ်ႉမႅင်းဢၼ်မီးၼႂ်းပႃလႃးၼၼ်ႉၼႃႇ မၼ်းၶိုၼ်ႈမႃးဢွၵ်းဢေႃၼႃႇ။ မၢင်ၵေႃႉလႄႈၵေႃႈ ၽႃႇဢွၵ်းဢေႃ ဢမ်ႇၵုမ်ႇၵၼ်ႁေယဝ်ႉ။ သူမ်ႈတမ်ပူပႃလႃးၼႆႉ ဢမ်ႇလူဝ်ႇၵိၼ်ၼေႃႈၶႃႈ။ ၶႂ်ႈၽၢၵ်ႇထိုင်ၼေႃႈ ပီႈၼွင်ႉၵူၼ်းမိူင်း ပီႈထွင်ႇၸုမျၢၼ်ႇမႃႇႁဝ်းၼေႃႈ ၵူႈၸၢဝ်းၶိူဝ်း တဵမ်တႆး တဵမ်ယၢင်း တဵမ်မွၼ်းၶႃႈၼႃႇ တဵမ်ၸၢဝ်းၶိူဝ်းမၢၼ်ႈ တဵမ်ၶႄႇၶႃႈၼေႃႈ ၵူၼ်းၶႄႇ ၵေႃႈပဵၼ်ၵူၼ်းမိူင်းႁဝ်းၼေႃႈ။ တေဢဝ်ၼႆႉၵႂႃႇၼႃႈ ၶွင်ဝၢၼ်ႁဝ်းဢမ်ႇလူဝ်ႇၵိၼ်ႁေဢိတ်းယဝ်ႉ။ ၶွင်ဝၢၼ် ၶဝ်ႈၼဵဝ် ဢီႇမဵတ်ႈ ၽၵ်းသူမ်ႈ ၼိူဝ်ႉၼဝ်ႈ ပႃၼဝ်ႈ ပေႃးယဝ်ႉၶႃႈ ပီႈၼွင်ႉတႆး ပီႈၼွင်ႉ ပီႈၼွင်ႉၸုမျၢၼ်ႇမႃႇႁဝ်း ဢမ်ႇလူဝ်ႇၵိၼ်ယဝ်ႉ တၢင်းၵိၼ်ၸိူဝ်းၼႆႉ မၼ်းမီးၽွၼ်းလီႁင်းတႃႇဢွၵ်းဢေႃႁဝ်း ၵိၼ်ၵႂႃႇဢိမ်ႇတွင်ႉလၢႆလၢႆၶႃႈ။ မိူင်းႁဝ်း ႁဵတ်းၵၢၼ်ၽုၵ်ႇသင်ၵေႃႈလႆႈၵိၼ်၊ လဵင်ႉတူဝ်သတ်းၵေႃႈလႆႈၵိၼ်။ ၵူၺ်းႁဝ်းသမ်ႉ ဢမ်ႇပွင်သၢင်ႈသေလႄႈ မႃးႁႃၵိၼ်ပဵၼ်လုၵ်ႈၸၢင်ႈ ပဵၼ်လုၵ်ႈလဵင်ႉၼႂ်းမိူင်းပိူၼ်ႈၼႆႉ မၼ်းႁဵတ်းႁိုဝ်ယဝ်ႉ မၼ်းမိူၼ်မိူင်း မိူၼ်ႁဝ်းယူႇမိူင်းႁဝ်းၼႃႇ။ ၸိူဝ်းပီႈၼွင်ႉႁဝ်းၶဝ် ၸိူဝ်းမီးငိုၼ်းၼၼ်ႉၵေႃႈ မိူဝ်းယူႇၶိုၼ်းမိူင်းႁဝ်း တေလီသေယူႇမိူင်းပိူၼ်ႈၼႃႇ။ လူဝ်ႇလႆႈၵဵပ်းငိုၼ်းဝႆႉၶႃႈၼႃႇ။ ၸႂ်ႈဝႃႈမီးၵႃႈႁိုဝ်ၵေႃႈ ၸၢႆႇၽူႈၸၢႆႇၽႃႉယူႇၵေႃႈ မၼ်းၵေႃႈလႆႈ ၽဝတူဝ်ၸဝ်ႈၵဝ်ႇ တေၸၢင်ႈသုမ်းၶိင်ႇသုမ်းယၢမ်းၶႃႈၼႃႇ။ ဝႃႈသုင်ၵူႈၵေႃႉၶႃႈၼႃႇ ပီႈၼွင်ႉၸုမျၢၼ်ႇမႃႇႁဝ်းၶႃႈ ၶိုၼ်ႈယႂ်ႇသေၵမ်းၶႃႈ။